မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႇ ရေႇတီႇဢူဝ်ႇ FM 97.50 ႁဝ်းၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေမႃးဢၢၼ်ႇၼႄလွင်ႈ ထႆးႁၢင်ႈႁႅၼ်းတေတေႃႇပၼ်ဝတ်းဝႆႉႁႅင်းၵၢၼ်ယၢၼ်မိူင်းထႅင်ႈ ၼႆၼၼ်ႉၶႃႈဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶုၼ်ၸုၼ်ၽၼ်း ဢမွၼ်ဝိဝတ်ႉ ႁွင်ႈလူင်ၾၢႆႇႁႅင်းၵၢၼ် လူင်ပွင်ၸိုင်ႈမိူင်းထႆး လႆႈပဵၼ်ၵဝ်ႉၵၼ်းတီႈၼႂ်းပၢင်ၵုမ် ဢၼ်ၸတ်းႁဵတ်းတီႈႁွင်ႈပၢင်ၵုမ် ၶျုမ်းထဵၼ်း ဢသၵုၼ်း ၸၼ်ႉ 10 ႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း သေၵေႃႈ ဢုပ်ႇဢူဝ်းၵၼ်လွင်ႈဝတ်းဝႆႉႁႅင်းၵၢၼ်ယၢၼ်မိူင်း။ ႁွင်ႈလူင်ၾၢႆႇႁႅင်းၵၢၼ်လၢတ်ႈဝႃႈ ပိူဝ်ႈတႃႇပွင်ၵၢၼ်ၸတ်းၵၢၼ်ႁႅင်းၵၢၼ်ယၢၼ်မိူင်းၼႂ်းမိူင်းထႆး ႁႂ်ႈမီးပဵင်းပေႃး ပိူဝ်ႈတႃႇဢမ်ႇႁႂ်ႈၶၢတ်ႇႁႅင်းၵၢၼ်ယၢၼ်မိူင်း တီႈဢၼ်တေၸၢင်ႈမီးၽွၼ်းတုမ်ႉယွၼ်ႈတေႃႇ ၼႃႈၵၢၼ်တၢင်းငၢၼ်း ပေႃႈလဵင်ႉၼၢႆးၸၢင်ႈ ႁူင်းၵၢၼ်ႁူင်းငၢၼ်း လႄႈ ဢၼ်တေၸၢင်ႈတိူဝ်ႉၶိုၵ်ႉတေႃႇပၢႆးမၢၵ်ႈမီးဝၢၼ်ႈမိူင်းၼၼ်ႉ ယူႇတီႈၵေႃႇၵမ်ႇမၵၢၼ် ၸတ်းၵၢၼ်ပွင်ၵၢၼ်ႁႅင်းၵၢၼ်ယၢၼ်မိူင်း ၶပတ ၸင်ႇလႆႈမီးမတိႁၼ်လီ ပိူဝ်ႈတႃႇတေႃႇပၼ်ဝႆၶႂၢင်ႉႁဵတ်းၵၢၼ်ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းလၢဝ်း မိူင်းႁူမ်ႈတုမ် လႄႈတင်းဝႅတ်ႉၼၢမ်း ၸွမ်းၼင်ႇမတိၶၼရတ်ႉထမုၼ်တရီး မိူဝ်ႈဝၼ်းထီႉ 11 လိူၼ်ထူၼ်ႈ 11 ပီ 2025 ဢၼ်လႆႈႁပ်ႉၶႂၢင်ႉႁဵတ်းၵၢၼ်လႆႈထိုင်ဝၼ်းထီႉ 11 လိူၼ်ထူၼ်ႈ 12 ပီ 2026 ၼႆႉ ႁႂ်ႈၸၢင်ႈယူႇလႄႈႁဵတ်းၵၢၼ်ၵႂႃႇလႆႈထႅင်ႈ တႃႇၶၢဝ်းတၢင်း 1 ပီ တေႃႇပေႃးႁွတ်ႈထိုင်ဝၼ်းထီႉ 11 လိူၼ်ထူၼ်ႈ 12 ပီ 2570 ပီ 2027။ သိုပ်ႇၼႆႉၵႂႃႇ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေဢဝ်ၽွၼ်းပၢင်ပၢင်ၵုမ် ၶပတ ၼႆႉသေ တၢင်ႇယိုၼ်ႈၵႂႃႇတီႈၶၼရတ်ႉထမုၼ်တရီး ပိူဝ်ႈတႃႇႁႂ်ႈဝူၼ်ႉထတ်းထွင်သိုပ်ႇၵႂႃႇ။ ပီႈၼွင်ႉႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ယူႇၼႂ်းသႅၼ်းၼႆႉ တေၸၢင်ႈၶပ်းၶိုင်တေႃႇဢႃႇယုဝတ်းဝႆလႆႈၵေႃႈ မိူဝ်ႈၽူႈယႂ်ႇၵူၼ်းလူင်ၶၼရတ်ႉထမုၼ်တရီး မီးလွင်ႈႁၼ်လီလႄႈ ပိုၼ်ၽၢဝ်ႇဢွၵ်ႇမႃးၼင်ႇပဵၼ်တၢင်းၵၢၼ်ၵႃႈၼၼ်ႉၵူၺ်း။ မိူဝ်ႈလဵဝ် ဢၼ်ပေႃႈလဵင်ႉၼၢႆးၸၢင်ႈလႄႈ ႁႅင်းၵၢၼ်ယၢၼ်မိူင်းႁဵတ်းလႆႈတႄႉၵေႃႈ တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇ လႄႈ ႁၢင်ႈႁႅၼ်းတူဝ်ႈတၼ်း မိူဝ်ႈဝႃႈမီးၶေႃႈပိုၼ်ၽၢဝ်ႇမႃးယဝ်ႉၼႆၸိုင် ႁႂ်ႈပေႃးၸၢင်ႈယိုၼ်ႈတေႃႇလႆႈၼင်ႇၶိုတ်းတၼ်းၶၢဝ်းယၢမ်းၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ၶၢဝ်ႇငၢဝ်းလွင်ႈၶိုပ်ႈၼႃႈ တေဝႃႈၸိူင်ႉႁိုဝ်ၼႆၼၼ်ႉ ႁဝ်းၶႃႈသိုပ်ႇပႂ်ႉတူၺ်းၵႂႃႇၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းတၢင်ႇဝႆႉၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေႁူႉၶၢဝ်ႇငၢဝ်းၶိုတ်းတၼ်းလႄႈ တၢင်းႁူႉတၢင်းႁၼ်ၵူႈမိူဝ်ႈဝၼ်းၼၼ်ႉ ၶႅၼ်းတေႃႈတိတ်းတၢမ်းဝႆႉတီႈၽဵတ်ႉ မႅပ်ႇ ရေႇတီႇဢူဝ်ႇ ႁဝ်းၶႃႈၼႆႉဝႆႉသေၵမ်းၶႃႈ။ တႃႇႁႂ်ႈပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း ပေႃးတေလႆႈႁပ်ႉထွမ်ႇၵၼ်ၼမ်ၼမ်ၼၼ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။